ၽွၼ်းယွၼ်ႉဝိပႃႇၵႃႉ ၶွင်ၽူႈၽိတ်းသိၼ် ဢမ်ႇၼၼ် ၽူႈဢမ်ႇမီးသိၼ်သီႇလႃႉ။ ၽိၵ်ႉၶု ရႁၢၼ်းၶဝ်တင်းလၢႆ၊ ပႃႇၼႃႇတိပႃႇတႃႇ လွင်ႈၶႃႈႁႅမ်ဢဝ်တူဝ်ၸႂ်ပိူၼ်ႈတၢႆၼၼ်ႉ ဢၼ်ၵႆႉၵႆႉႁဵတ်း ႁဵတ်းၼမ်ၼမ် ၵႆႉႁဵတ်းၵႆႉၶႃႈႁႅမ် တူဝ်သတ်းတင်းလၢႆယူႇၵူႈတႃႇသေႇ ၸိူင်ႉၼႆယဝ်ႉၸိုင် ပဵၼ်တၢင်းႁဵတ်းဢၼ်ဢွၼ်ၵႂႃႇၼႂ်းငရၢႆး၊ ပဵၼ်တၢင်းႁဵတ်းဢၼ်ဢွၼ်ၵႂႃႇၵိူတ်ႇပဵၼ်သတ်းတိရိတ်ႉသၢၼ်ႇ၊ ပဵၼ်တၢင်းႁဵတ်းဢၼ်ဢွၼ်ၵႂႃႇၵိူတ်ႇပဵၼ်ပိၵ်ႉတႃႇတင်းလၢႆၼၼ်ႉယဝ်ႉ။ ၽွၼ်းယွၼ်ႉဝိပႃႇၵႃႉၶွင်တၢင်းႁဵတ်းတၢင်းသၢင်ႈ လွင်ႈၶႃႈႁႅမ်တူဝ်ၸႂ်ပိူၼ်ႈတၢႆ ပႃႇၼႃႇတိပႃႇတႃႇၼႆႉ မိူဝ်ႈမႃးၵိူတ်ႇပဵၼ်ၵူၼ်း ၽွၼ်းယွၼ်ႉဝိပႃႇၵႃႉ ဢၼ်ဢေႇဝဝ်တီႈသုတ်း မၼ်းတေသူင်ႇပၼ် ႁဵတ်းႁႂ်ႈပဵၼ်ၵူၼ်းမီးယေႃးၵႃႇတၢင်းပဵၼ်ၼမ်လႄႈ ႁဵတ်းႁႂ်ႈပဵၼ်ၵူၼ်းမီးဢႃႇယုဢသၢၵ်ႈသၢႆၸႂ်ပွတ်းၼၼ်ႉယဝ်ႉ။ ၽိၵ်ႉၶု ရႁၢၼ်းၶဝ်တင်းလၢႆ၊ ဢတိၼ်ႇၼတႃႇၼႃႇ လွင်ႈလၵ်ႉဢဝ်ၶွင်လၢႆၶူဝ်းပိူၼ်ႈၼၼ်ႉ ဢၼ်ၵႆႉၵႆႉႁဵတ်း ႁဵတ်းၼမ်ၼမ် ၵႆႉႁဵတ်းၵႆႉလၵ်ႉဢဝ်ၶွင်လၢႆၶူဝ်းပိူၼ်ႈယူႇၵူႈတႃႇသေႇ ၸိူင်ႉၼင်ႇၼႆၸိုင် ပဵၼ်တၢင်းႁဵတ်းဢၼ်ဢွၼ်ၵႂႃႇၸူးၼႂ်းငရၢႆး၊ ပဵၼ်တၢင်းႁဵတ်းဢၼ်ဢွၼ်ၵႂႃႇၸူး ၵိူတ်ႇပဵၼ်သတ်းတိရိတ်ႉသၢၼ်ႇ၊ ပဵၼ်တၢင်းႁဵတ်းဢၼ်ဢွၼ်ၵႂႃႇၵိူတ်ႇပဵၼ်ပိၵ်ႉတႃႇတင်းလၢႆၼၼ်ႉယဝ်ႉ။ ၽွၼ်းယွၼ်ႉဝိပႃႇၵႃႉၶွင်တၢင်းႁဵတ်းတၢင်းသၢင်ႈ လွင်ႈလၵ်ႉဢဝ်ၶွင်လၢႆၶူဝ်းပိူၼ်ႈ ဢတိၼ်ႇၼတႃႇၼႃႇၼၼ်ႉ မိူဝ်ႈမႃးၵိူတ်ႇပဵၼ်ၵူၼ်းၸိုင် ၽွၼ်းယွၼ်ႉဝိပႃႇၵႃႉဢၼ်ဢေႇဝဝ်တီႈသုတ်းမၼ်းၼၼ်ႉ တေသူင်ႇပၼ် ႁဵတ်းႁႂ်ႈလူႉသုမ်း ၵွတ်ႇၽၢၼ် ဢုၵ်ႉၸႃႇပိတ်ႉၸေးတင်းလၢႆၼၼ်ႉယဝ်ႉ။ ၽိၵ်ႉၶု ရႁၢၼ်းၶဝ်တင်းလၢႆ၊ ၵႃႇမေႇသုမိတ်ႉသႃႇၸႃႇရႃႇ လွင်ႈႁဵတ်းၽိတ်းပိူင်ႈၼႂ်းၵႃႇမေႇသု ၵဝ်ယႃႉလုၵ်ႈလၢင်းၼၢင်းမေးၽူဝ်ပိူၼ်ႈၼၼ်ႉ ဢၼ်ၵႆႉၵႆႉႁဵတ်း ႁဵတ်းၼမ်ၼမ် ၵႆႉႁဵတ်းၽိတ်းပိူင်ႈယူႇၵူႈတႃႇသေႇ ၸိူင်ႉၼင်ႇၼႆယဝ်ႉၸိုင် ပဵၼ်တၢင်းႁဵတ်းဢၼ်ဢွၼ်ၵႂႃႇၼႂ်းငရၢႆး၊ ပဵၼ်တၢင်းႁဵတ်းဢၼ်ဢွၼ်ၵႂႃႇၵိူတ်ႇပဵၼ်သတ်းတိရိတ်ႉသၢၼ်ႇ၊ ပဵၼ်တၢင်းႁဵတ်းဢၼ်ဢွၼ်ၵႂႃႇၵိူတ်ႇပဵၼ်ပိၵ်ႉတႃႇတင်းလၢႆၼၼ်ႉယဝ်ႉ။ ၽွၼ်းယွၼ်ႉဝိပႃႇၵႃႉ ၶွင်တၢင်းႁဵတ်းသၢင်ႈ လွင်ႈၽိတ်းပိူင်ႈၼႂ်းၵႃႇမေႇသု ၵဝ်ယႃႉလုၵ်ႈလၢင်းၼၢင်းမေးၽူဝ်ပိူၼ်ႈ ၵႃႇမေႇသုမိတ်ႉသႃႇၸႃႇရႃႇၼၼ်ႉ မိူဝ်ႈမႃးၵိူတ်ႇပဵၼ်ၵူၼ်းၸိုင် ၽွၼ်းယွၼ်ႉဝိပႃႇၵႃႉဢၼ်ဢေႇဝဝ်တီႈသုတ်းမၼ်း တေသူင်ႇပၼ် ႁဵတ်းႁႂ်ႈမီးၽေးၶဵၼ်ၼမ်ၼၼ်ႉယဝ်ႉ။ ၽိၵ်ႉၶု ရႁၢၼ်းၶဝ်တင်းလၢႆ၊ မုသႃႇဝႃႇတႃႇ လွင်ႈလၢတ်ႈၵႂၢမ်းပႅတ်ႉလႅၼ်ၼၼ်ႉ ဢၼ်ၵႆႉၵႆႉလၢတ်ႈ လၢတ်ႈပႅတ်ႉလႅၼ်ၸိူင်ႉၼႆၼမ်ၼမ် ၵႆႉလၢတ်ႈလႅၼ်ယူႇၵူႈတႃႇသေႇ ၸိူင်ႉၼင်ႇၼႆယဝ်ႉၸိုင် ပဵၼ်တၢင်းလၢတ်ႈဢၼ်ဢွၼ်ၵႂႃႇၸူးၼႂ်းငရၢႆး၊ ပဵၼ်တၢင်းလၢတ်ႈဢၼ်ဢွၼ်ၵႂႃႇၵိူတ်ႇပဵၼ်သတ်းတိရိတ်ႉသၢၼ်ႇ၊ ပဵၼ်တၢင်းလၢတ်ႈဢၼ်ဢွၼ်ၵႂႃႇၵိူတ်ႇပဵၼ်ပိၵ်ႉတႃႇတင်းလၢႆၼၼ်ႉယဝ်ႉ။ ၽွၼ်းယွၼ်ႉဝိပႃႇၵႃႉၶွင်တၢင်းလၢတ်ႈပႅတ်ႉလႅၼ် မုသႃႇဝႃႇတႃႇၼၼ်ႉ မိူဝ်ႈမႃးၵိူတ်ႇပဵၼ်ၵူၼ်းၸိုင် ၽွၼ်းယွၼ်ႉဝိပႃႇၵႃႉဢၼ်ဢေႇဝဝ်တီႈသုတ်းမၼ်းၼၼ်ႉ တေသူင်ႇပၼ် ႁဵတ်းႁႂ်ႈထူပ်းၺႃးလွင်ႈမၢပ်ႇၽၢမ်းၼႄးသႂ်ႇ တၢင်ႇၸိုဝ်ႈၶႃႈသဵင် တၢင်ႇတၢင်းၽိတ်းသႂ်ႇ ၸွမ်းတၢင်းဢမ်ႇၸိုဝ်ႈဢမ်ႇၸႂ်ႈတင်းလၢႆၼၼ်ႉယဝ်ႉ။ ၽိၵ်ႉၶု ရႁၢၼ်းၶဝ်တင်းလၢႆ၊ ပိၵ်ႉသုၼဝႃႇၸႃႇ လွင်ႈလၢတ်ႈၵႂၢမ်းသေႃႇယုင်ႈသူၼ်းၵဝ်း ႁႂ်ႈတႅၵ်ႇၸၢတ်ႈၵၼ်ၼၼ်ႉ ဢၼ်ၵႆႉၵႆႉလၢတ်ႈ လၢတ်ႈၸိူင်ႉၼင်ႇၼႆၼမ်ၼမ် ၵႆႉလၢတ်ႈၵႂၢမ်းသေႃႇသူၼ်းယုင်ႈ သူၼ်ၵဝ်ႁႂ်ႈမီးလွင်ႈတႅၵ်ႇၸၢတ်ႈၵၼ်ယူႇၵူႈတႃႇသေႇ ၸိူင်ႉၼႆယဝ်ႉၸိုင် ပဵၼ်တၢင်းလၢတ်ႈဢၼ်ဢွၼ်ၵႂႃႇၸူးၼႂ်းငရၢႆး၊ ပဵၼ်တၢင်းလၢတ်ႈဢၼ်ဢွၼ်ၵႂႃႇၸူးၵိူတ်ႇပဵၼ်သတ်းတိရိတ်ႉသၢၼ်ႇ၊ ပဵၼ်တၢင်းလၢတ်ႈဢၼ်ဢွၼ်ၵႂႃႇၵိူတ်ႇပဵၼ်ပိၵ်ႉတႃႇတင်းလၢႆၼၼ်ႉယဝ်ႉ။ ၽွၼ်းယွၼ်ႇဝိပႃႇၵၶွင်တၢင်းလၢတ်ႈ သေႃႇသူၼ်း ယုင်ႈၵဝ်ႁႂ်ႈမီးလွင်ႈတႅၵ်ႇၸၢတ်ႈၵၼ် ပိၵ်ႉသုၼဝႃႇၸႃႇၼၼ်ႉ မိူဝ်ႈလႂ်မႃးၵိူတ်ႇပဵၼ်ၽဝၵူၼ်းၸိုင် ၽွၼ်းယွၼ်ႇဝိပႃႇၵ ဢၼ်ဢေႇဝဝ်တီႈသုတ်းမၼ်းၼၼ်ႉ တေသူင်ႇပၼ် ႁဵတ်းႁႂ်ႈမီးလွင်ႈတႅၵ်ႇငၢတ်ႈယၢႆႈၸၢတ်ႈၵၼ်တင်းမိတ်ႈသူၺ်ႇဢူၺ်းၵေႃႉတင်းလၢႆ၊ ဢမ်ႇၼၼ် ဢမ်ႇၸၢင်ႈမီးမိတ်ႈသူၺ်ႇဢူၺ်းၵေႃႉလီလႆႈၼၼ်ႉယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ ၽရုသဝႃႇၸႃႇ လွင်ႈလၢတ်ႈၵႂၢမ်းမိူၵ်ႈလိူင်ႇ ဢၼ်ၵႆႉၵႆႉလၢတ်ႈမိူၵ်ႈလိူင်ႇ လၢတ်ႈၵႂၢမ်းၸိူင်ႉၼႆၼမ်ၼမ် ၵႆႉလၢတ်ႈၵႂၢမ်းမိူၵ်ႈလိူင်ႇယူႇၵူႈတႃႇသေႇ ၼင်ႇၼႆယဝ်ႉၸိုင် ပဵၼ်တၢင်းလၢတ်ႈဢၼ်ဢွၼ်ၵႂႃႇၸူးၼႂ်းငရၢႆး၊ ပဵၼ်တၢင်းလၢတ်ႈဢၼ်ဢွၼ်ၵႂႃႇၸူးၵိူတ်ႇပဵၼ်သတ်းတိရိတ်ႉသၢၼ်ႇ၊ ပဵၼ်တၢင်းလၢတ်ႈဢၼ်ဢွၼ်ၵႂႃႇၸူးၵိူတ်ႇပဵၼ်ပိၵ်ႉတႃႇတင်းလၢႆၼၼ်ႉယဝ်ႉ။ ၽွၼ်းယွၼ်ႇဝိပႃႇၵၶွင်တၢင်းလၢတ်ႈမိူၵ်ႈလိူင်ႇ ၽရုသဝႃႇၸႃႇၼၼ်ႉ မိူဝ်ႈမႃးၵိူတ်ႇပဵၼ်ၽဝၵူၼ်းၸိုင် ၽွၼ်းယွၼ်ႇဝိပႃႇၵဢၼ်ဢေႇဝဝ်မၢင်တီႈသုတ်းၼၼ်ႉ တေသူင်ႇပၼ် ႁဵတ်းႁႂ်ႈလႆႈငိၼ်းသဵင်မဵဝ်းဢၼ်ဢမ်ႇလီထွမ်ႇ၊ သဵင်မဵဝ်းဢၼ်တူဝ်ၵဝ်ႇဢမ်ႇၵျိူၵ်ႈၸႂ်ၼၼ်ႉယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ သမ်ႇၽပ်ႉပလႃႇပ လွင်ႈလၢတ်ႈၵႂၢမ်းယွၵ်ႇယဝ်ႉၽၢမ်းလဵၼ်ႈလၢႆၼၼ်ႉ ဢၼ်ၵႆႉၵႆႉလၢတ်ႈၵႂၢမ်းယွၵ်ႇယဝ်ႉၽၢမ်းလဵၼ်ႈလၢႆ လၢတ်ႈၵႂၢမ်းၸိူင်ႉၼႆၼမ်ၼမ် ၵႆႉလၢတ်ႈၵႂၢမ်းၸိူင်ႉၼႆယူႇၵူႈတႃႇသေႇ ၼင်ႇၼႆယဝ်ႉၸိုင် ပဵၼ်တၢင်းလၢတ်ႈဢၼ်ဢွၼ်ၵႂႃႇၸူးၼႂ်းငရၢႆး၊ ပဵၼ်တၢင်းလၢတ်ႈဢၼ်ဢွၼ်ၵႂႃႇၵိူတ်ႇပဵၼ်သတ်းတိရိတ်ႉသၢၼ်ႇ၊ ပဵၼ်တၢင်းလၢတ်ႈဢၼ်ဢွၼ်ၵႂႃႇၵိူတ်ႇပဵၼ်ပိၵ်ႉတႃႇတင်းလၢႆၼၼ်ႉယဝ်ႉ။ ၽွၼ်းယွၼ်ႇဝိပႃႇၵၶွင်တၢင်းလၢတ်ႈၵႂၢမ်းယွၵ်ႇယဝ်ႉၽၢမ်းလဵၼ်ႈလၢႆၼၼ်ႉ မိူဝ်ႈမႃးၵိူတ်ႇပဵၼ်ၽဝၵူၼ်းၸိုင် ၽွၼ်းယွၼ်ႇဝိပႃႇၵဢၼ်ဢေႇဝဝ်မၢင်တီႈသုတ်းမၼ်းၼၼ်ႉ တေသူင်ႇပၼ် ႁဵတ်းႁႂ်ႈတၢင်းလၢတ်ႈတၢင်းၸႃၸဝ်ႈၵဝ်ႇ ဢမ်ႇမီးၽႂ်ယုမ်ႇယမ်ထွမ်ႇဢဝ်၊ လၢတ်ႈသင်ၵေႃႈ ဢမ်ႇမီးၽႂ်ယုမ်ႇမၢတ်ႈတွင်းဢဝ်ၼၼ်ႉယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ သုရႃႇမေႇရယမတ်ႉသပမႃႇတထႃႇၼႃႇ လွင်ႈၵိၼ်လဝ်ႈယႃႈလႄႈ ၶွင်မူဝ်းမဝ်းတင်းလၢႆၼၼ်ႉ ဢၼ်ၵႆႉၵႆႉႁဵတ်းမိူင်းၵိၼ်လဝ်ႈယႃႈလႄႈ ၶွင်မူဝ်းမဝ်းတင်းလၢႆ ႁဵတ်းၸိူင်ႉၼႆၼမ်ၼမ် ၵႆႉမိူင်းႁဵတ်းမိူင်းသၢင်ႈၸိူင်ႉၼႆယူႇၵူႈတႃႇသေႇ ၼင်ႇၼႆယဝ်ႉၸိုင် ပဵၼ်တၢင်းႁဵတ်းဢၼ်ဢွၼ်ၵႂႃႇၸူးၼႂ်းငရၢႆး၊ ပဵၼ်တၢင်းႁဵတ်းဢၼ်ဢွၼ်ၵႂႃႇၵိူတ်ႇပဵၼ်သတ်းတိရိတ်ႉသၢၼ်ႇ၊ ပဵၼ်တၢင်းႁဵတ်းဢၼ်ဢွၼ်ၵႂႃႇၵိူတ်ႇပဵၼ်ပိၵ်ႉတႃႇတင်းလၢႆၼၼ်ႉယဝ်ႉ။ ၽိၵ်ႉၶုရႁၢၼ်းၶဝ်ဢိူၺ်း၊ ၽွၼ်းယွၼ်ႇဝိပႃႇၵၶွင် လွင်ႈမိူင်းႁဵတ်းမိူင်းသၢင်ႈ ၵိၼ်လဝ်ႈယႃႈလႄႈ ၶွင်မူဝ်းမဝ်းတင်းလၢႆ သုရႃႇမေႇရယမတ်ႉသပမႃႇတထႃႇၼႃႇၼၼ်ႉ မိူဝ်ႈမႃးၵိူတ်ႇပဵၼ်ၽဝၵူၼ်းၸိုင် ၽွၼ်းယွၼ်ႇဝိပႃႇၵ ဢၼ်ဢေႇဝဝ်မၢင်တီႈသုတ်းၼၼ်ႉ တေသူင်ႇပၼ် ႁဵတ်းႁႂ်ႈပဵၼ်ၵူၼ်းယွင်ႇမႃႈ ငိူဝ်ႈငႃႉ ဢႃႉ ဢမ်ႇတဵမ်ၼၼ်ႉယဝ်ႉ။ ၽွၼ်းယွၼ်ႇဝိပႃႇၵ ဢၼ်သူင်ႇထိုင် သၢမ်ယိူင်ႈသၢမ်ၶၢဝ်း။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ ၽွၼ်းယွၼ်ႇဝိပႃႇၵၵမ်ႇ ဢၼ်ႁဝ်းလႆႈႁဵတ်းလႆႈသၢင်ႈသေ မၼ်းတေသူင်ႇထိုင်ပၼ် ႁႂ်ႈလႆႈႁပ်ႉၶၢမ်ႇၼၼ်ႉ မီးယူႇသၢမ်ယိူင်ႈသၢမ်ၶၢဝ်းယၢမ်းၼၼ်ႉယဝ်ႉ။ သၢမ်ယိူင်ႈသၢမ်ၶၢဝ်းယၢမ်း ဢၼ်ဝႃႈၼၼ်ႉၸမ်ႉ ၼိုင်ႈ ၽွၼ်းယွၼ်ႈဝိပႃႇၵၵၢမ်ႇ တေသူင်ႇထိုင်ပၼ် ႁႂ်ႈလႆႈႁပ်ႉၶၢမ်ႇ သိုဝ်ႈၼႃႈတၼ်းတႃၼႆႉၵမ်းလဵဝ်။ တိတ်ႉထထမ်ႇမ။ သွင်၊ ၽွၼ်းယွၼ်ႈဝိပႃႇၵၵၢမ်ႇ တေသူင်ႇထိုင်ပၼ် ႁႂ်ႈလႆႈႁပ်ႉၶၢမ်ႇ သိုပ်ႇတေႃႇဢဝ်ဝၢႆးလင် ဢုပတ်ႉၶျႃႉ ဢမ်ႇၼၼ် ဝၢႆးသေၼႆႉမႃး။ သၢမ်၊ ၽွၼ်းယွၼ်ႈဝိပႃႇၵၵၢမ်ႇ ဢၼ်တေသူင်ႇထိုင်ပၼ် ႁႂ်ႈလႆႈႁပ်ႉၶၢမ်ႇ သိုပ်ႇတေႃႇဝၢႆးလင် ၼႂ်းဝၼ်းတႃႇမိူဝ်းၼႃႈ ဢပရပရိယႃႇယ ဢမ်ႇၼၼ် ဝၢႆးသေၼၼ်ႉ သိုပ်ႇၵႂႃႇထႅင်ႈမိူဝ်းၼႃႈ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ ပဵၼ်ၸိူင်ႉၼင်ႇၼႆယဝ်ႉ။ ၽွၼ်းယွၼ်ႈဝိပႃႇၵၵၢမ်ႇ ဢၼ်တေသူင်ႇထိုင်ပၼ် ႁႂ်ႈလႆႈႁပ်ႉၶၢမ်ႇဢဝ် သၢမ်ယိူင်ႈသၢမ်ၶၢဝ်းယၢမ်း။